ထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 4 လိူၼ်ဢေႇပရႄႇ ပီ 2025 လိူၼ် 5 ၶိုၼ်ႈမႃး ဝႃႈလႆႈ 7 ၶမ်ႈ ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် ဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတလူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်တွၼ်ႈၵၢၼ် ဢၼ်ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ၼႂ်းၶၢဝ်းယၢမ်း 1 မူင်း တေႃႇထိုင် 3 မူင်း ၼႆႉ ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ၵွပ်ႈပိူဝ်ႈၼၼ် ၼႂ်းဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႂၢႆႇၶုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢတ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႄႈ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႄႈတၢႆၼႆ ၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသိုဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၼႆၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်း၊ ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇယူႇ။ သင်ဝႃႈ ပေႃးၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၵေႃႈတၢႆ၊ ဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆ၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်။ သင်ဝႃႈ ပေႃးဢဝ်ၵႂၢမ်းႁၢင်ႈၸႃႉဝႃႈတႄႉၵေႃႈ ၵိူတ်ႇတၢႆ၊ ပေႃးဢဝ်ၵႂၢမ်းႁၢင်ႈလီဝႃႈၵေႃႈ ပဵၼ်လု။ တီႈတႄႉ မၼ်းၵေႃႈ လုၵ်ႉတီႈလဵဝ်ၵၼ်မႃးၼႃႇ၊ ၵိူတ်ႇ ပဵၼ် ယဝ်ႉၵေႃႈ လုတၢႆၼၼ်ႉ။ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼၼ်ၼၼ်ႉၼႆႉ ၶႂ်ႈႁဝ်းႁူႉဢၼ်ပွင်ႇၸႅင်ႈလႅင်းၸႂ်ၸိူင်ႉႁိုဝ်ၼႆ ႁူႉပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ ဢုပ်ႉပိူင်ႇလႆႈ ၸႂ်ၶွင်ႁဝ်းတႄႉ ယႃႇပေထၢင်ႇဝႃႈ ပဵၼ်ၶွင်ႁဝ်း၊ ၸွင်ႇဝႃႈမၼ်းပဵၼ်ဢၼတ်ႉတ မၼ်းၸႂ်ႈတူဝ်ၵဝ်။ သွင်မႃးၼႆႉ ယူႇယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်းၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ တၢင်းၼႂ်းသၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယိမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၵူဝ်တုၵ်ႉၶ မၼ်းတိတ်းဢၼ်ပျေႃႇမူၼ်ႈသိူဝ်း။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၵူဝ်မၼ်း၊ သုၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း၊ သုၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း၊ ဢမ်ႇဢုပ်ႉပိူင်ႇလႆႈ၊ မၼ်းပဵၼ်ဢၼတ်ႉတ။ ၼႆႉ ဢၼ်ႁဝ်း တႃႇတေမႃးၽိုၵ်းၵျၢင်ႉတိုဝ်းၵမ်တြႃး ဢၼ်မၼ်းႁၼ်ငၢႆႈႁၼ်ၽႂ်း တီႈဢၼ်ႁဝ်းဝႅၵ်ႇၶိုၼ်ႈဝႅၵ်ႇလူင်း ၵွင်ၼၵ်းလူင်ၼႆႉ တူဝ်ႁဝ်းႁင်းၵူၺ်းၵေႃႈ ပေႃးၼၵ်းယဝ်ႉၼႃႇ။ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ မိူၼ်ဢဝ်မၢၵ်ႇႁိၼ်တဵင်ႇဝႆႉၼိူဝ်ႁူဝ်ႁဝ်းၼၼ်ႉၼႃႇ။ လိူဝ်ဢၼ်ႁဝ်းၶိုၼ်ႈလွႆၵေႃႈ ပေႃးၸၼ်ဝႆႉယူႇယဝ်ႉလႄႈ ႁဝ်းသမ်ႉဝႅၵ်ႇၶွင်ၼၵ်းဝႆႉၼႆၵေႃႈ ၶႅၼ်းၼၵ်းထႅင်ႈဢႃႈ၊ မၼ်းထိုင်လႆႈပွၵ်ႈဢႃႈ။ ၵမ်းၼိုင်ႈသုတ်းမႃး ဝႅၵ်ႇဝႅၵ်ႇၶိုၼ်ႈၶိုၼ်ႈ ဢဝ်ပၵ်းၶီႈတူၵ်းလူင်းလွႆၶိုၼ်းၼႃႇ။ ပလၢတ်ႈလူမ်ႉတူၵ်း လၼ်ႇလူင်းၶိုၼ်းတၢင်းတႂ်ႈတိၵ်းတိၵ်း။ ၵွပ်ႈပိူဝ်ႈၼၼ် ပေႃးႁဝ်းၶႂ်ႈထိုင်ဝႆး ၸဵဝ်းႁွတ်ႈၸဵဝ်းထိုင်ဝႆးၼႆၵေႃႈ ႁဝ်းလူဝ်ႇပွႆႇၶွင်ၼၵ်း တီႈဢၼ်ႁဝ်း ဝူၼ်ႉလွင်ႈတႂ်ႈလွင်ႈၼိူဝ် တိတ်းလွင်ႈတႂ်ႈလွင်ႈၼိူဝ်ၼၼ်ႉ ႁဝ်းလူဝ်ႇမေႃပွႆႇမေႃၽႃးဝၢင်းလႆႈ ႁဝ်းၸင်ႇတေၵႂႃႇလႆႈလူမ်လူမ်ငၢႆႈငၢႆႈ။ ၸွင်ႇဝႃႈသဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၼႆႉသင်ၼႆ ၸွင်ႇဝႃႈလွင်ႈသဵင်ၼႆႉၵေႃႈ ပဵၼ်တြႃးၼင်ႇၵဝ်ႇ။ မိူဝ်ႈပႆႇႁၼ်ၸဵပ်းၼႆၵေႃႈ လွင်ႈသဵင် မၢင်ပွၵ်ႈၵေႃႈ ႁဝ်းၸိူၵ်ႈသဵင်သင်သေဢမ်ႇဝႃႈ မၢင်ပွၵ်ႈၵေႃႈ ႁဝ်းဢမ်ႇၸိူၵ်ႈၼၼ်ႉ ၵွပ်ႈပိူဝ်ႈသဵင်လီ ၵွပ်ႈပိူဝ်ႈသဵင်ဢၼ်ၼမ် သဵင်ဢမ်ႇလီၼၼ်ႉ ပေႃးသဵင်လီ ႁႂ်ႈပဵၼ်လေႃးၽ၊ သဵင်ဢမ်ႇလီ ႁႂ်ႈပဵၼ်တေႃးသ။ သဵင်လီလူႇလူႇ သဵင်ဢမ်ႇလီလူႇလူႇ ၼႆႉသမ်ႉပဵၼ်မေႃးႁ မႃႇၼ။ ႁၢင်ႈလီပဵၼ်လေႃးၽ ႁၢင်ႈၸႃႉပဵၼ်တေႃးသ။ ႁၢင်ႈလီလူႇလူႇ ႁၢင်ႈၸႃႉလူႇလူႇ သမ်ႉပဵၼ်မႃႇၼ ပဵၼ်မေႃးႁၼင်ႇၵဝ်ႇ။ ဢၼ်ႁွမ်ၼၼ်ႉၼႆႉပဵၼ်လေႃးၽ ဢၼ်မဵၼ်ဢၼ်ၼၼ်ႉပဵၼ်တေႃးသ။ ႁွမ်လူႇလူႇ မဵၼ်လူႇလူႇ သမ်ႉပဵၼ်မေႃးႁ မႃႇၼ။ ဢၼ်လီၵိၼ်ၼၼ်ႉပဵၼ်လေႃးၽ ဢၼ်ဢမ်ႇလီၵိၼ်ၼၼ်ႉပဵၼ်တေႃးသ။ လီၵိၼ်လူႇလူႇ ဢမ်ႇလီၵိၼ်လူႇလူႇ သမ်ႉပဵၼ်မေႃးႁ မႃႇၼၼင်ႇၵဝ်ႇ။ ဢၼ်လီၼုင်ႈလီဝႆ လီထိလီတိူဝ်ႉၼၼ်ႉပဵၼ်လေႃးၽ ဢၼ်ဢမ်ႇလီၼုင်ႈလီဝႆ လီထိလီတိူဝ်ႉ ဢမ်ႇလီယူႇလီသဝ်းၼၼ်ႉပဵၼ်တေႃးသ။ လီၼုင်ႈလီထိလီတိူဝ်ႉၵေႃႈလူႇလူႇ ဢမ်ႇလီၼုင်ႈလီထိလီတိူဝ်ႉၵေႃႈလူႇလူႇ သမ်ႉပဵၼ်မေႃးႁ မႃႇၼၼင်ႇၵဝ်ႇ။ ဢၼ်ၸိူၵ်ႈၼၼ်ႉပဵၼ်လေႃးၽ ဢၼ်ဢမ်ႇၸိူၵ်ႈၼၼ်ႉပဵၼ်တေႃးသ။ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ သမ်ႉပဵၼ်မေႃးႁ မႃႇၼၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈမၼ်းမီးသဵင်ပိူၼ်ႈ သဵင်ႁဝ်း သဵင်ၶဝ် သဵင်ၵဝ်။ ၵွပ်ႈပိူဝ်ႈမီးႁၢင်ႈပိူၼ်ႈ ႁၢင်ႈႁဝ်း ႁၢင်ႈၵဝ် ႁၢင်ႈၶဝ်။ ၵွပ်ႈပိူဝ်ႈမီးသႅဝ်ပိူၼ်ႈ သႅဝ်ႁဝ်း မီးသႅဝ်ၵဝ် သႅဝ်ၶဝ်။ ၵွပ်ႈပိူဝ်ႈၵဝ်ၸိူၵ်ႈၵိၼ်မဵဝ်းၼႆႉ ပိူၼ်ႈၸိူၵ်ႈၵိၼ်မဵဝ်းၼႃႇ။ ၵဝ်ၵိၼ်မိူၼ်ပိူၼ်ႈ ပိူၼ်ႈၵိၼ်မိူၼ်ၵဝ်။ ၶဝ်ၵိၼ်မဵဝ်းၼၼ်ႉ ႁဝ်းသမ်ႉၵိၼ်မဵဝ်းၼႆႉ ၸိူင်ႉၼႆ။ ၵွပ်ႈပိူဝ်ႈမီးပိူၼ်ႈမီးႁဝ်းၼင်ႇၵဝ်ႇ။ ဢၼ်လီၼုင်ႈလီထိလီတိူဝ်ႉ ၵွပ်ႈပိူဝ်ႈမီးပိူၼ်ႈၼုင်ႈမဵဝ်းၼၼ်ႉ ႁဝ်းသမ်ႉၼုင်ႈမဵဝ်းၼႆႉ။ ပိူၼ်ႈၼုင်ႈမိူၼ်ႁဝ်း ႁဝ်းၼုင်ႈမိူၼ်ပိူၼ်ႈ။ ပိူၼ်ႈယူႇမိူၼ်ႁဝ်း ႁဝ်းယူႇမိူၼ်ပိူၼ်ႈ။ ပိူၼ်ႈၼင်ႈမိူၼ်ႁဝ်း ႁဝ်းၼင်ႈမိူၼ်ပိူၼ်ႈ ၸိူင်ႉၼႆ။ ၵွပ်ႈပိူဝ်ႈမီးပိူၼ်ႈမီးႁဝ်း မီးၶဝ်မီးၵဝ်ၼင်ႇၵဝ်ႇ။ ၵဝ်ဢမ်ႇပေႃးၸႂ်ပိူၼ်ႈ ပိူၼ်ႈဢမ်ႇပေႃးၸႂ်ၵဝ်။ ၵဝ်ဢမ်ႇမိူၼ်ၸႂ်ပိူၼ်ႈ ပိူၼ်ႈဢမ်ႇမိူၼ်ၸႂ်ၵဝ်။ ဢၼ်ၼႆႉၵေႃႈ ပိူၼ်ႈမီးပိူၼ်ႈမီးၶဝ် ၶဝ်မီးႁဝ်းၼင်ႇၵဝ်ႇ တေလႆႈပေႃးၵိူတ်ႇၶိုၼ်ႈတီႈၸႂ်။ ၸင်ႇဝႃႈ သဵင်ၼႆႉၼႆႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁူႉၸၵ်းသဵင်ၵူၺ်း။ ႁူႉလီလႄႈၸႃႉၼႆႉ မၼ်းဢမ်ႇႁူႉ၊ ၸိူၵ်ႈလႄႈဢမ်ႇၸိူၵ်ႈၼႆႉ မၼ်းဢမ်ႇႁူႉ၊ မၼ်းပဵၼ်ၸႂ်ဢၼ်ႁူႉ။ တႃၼႆႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေႁၼ်ႁၢင်ႈၵူၺ်း။ ဢၼ်ႁၢင်ႈလီလႄႈ ဢၼ်ၸိူၵ်ႈဢမ်ႇၸိူၵ်ႈၼႆႉ မၼ်းဢမ်ႇမီးတီႈမၢၵ်ႇတႃ၊ မၼ်းမီးတီႈၸႂ်။ ဢၼ်ႁွမ်ဢၼ်မဵၼ်ၼၼ်ႉ ဢၼ်ႁူႉၸၵ်းဝႃႈ ႁွမ်လႄႈမဵၼ် လီၼူမ် ဢမ်ႇလီၼူမ်ၼၼ်ႉ မၼ်းပဵၼ်တီႈၸႂ်။ ဢၼ်လီၵိၼ် ဢမ်ႇလီၵိၼ်ၼၼ်ႉ မၼ်းမီးၼႃႈတီႈပုၼ်ႈၽွၼ်း တႃႇတေၸိမ်းတူၺ်းၵူၺ်း။ ဢၼ်ႁူႉၸၵ်းၸိူၵ်ႈဢမ်ႇၸိူၵ်ႈၼႆႉ မၼ်းပဵၼ်တီႈၸႂ်။ ဢၼ်လီထိလီတိူဝ်ႉလီၼုင်ႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ႁူႉၸၵ်းၸိူၵ်ႈလႄႈဢမ်ႇၸိူၵ်ႈၼႆႉ မၼ်းပဵၼ်တီႈၸႂ်။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းသူင်ႇမႃးတီႈၸႂ်သဵင်ႈသဵင်ႈ။ ၸွင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း၊ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်း၊ မီးႁူးလင်လူဝ်ႇမေႃၼူမ် ယႃႇပေၼူမ်ဢၼ်ၽိတ်း၊ မီးသူပ်းလူဝ်ႇမေႃၵိၼ် ယႃႇပေၵိၼ်ဢၼ်ၽိတ်း၊ မီးတူဝ်လူဝ်ႇမေႃၼုင်ႈမေႃထိ မေႃယူႇမေႃသဝ်းၼႆႉ ယႃႇပေၼုင်ႈထိတိူဝ်ႉ ဢၼ်သဝ်းဢၼ်ၽိတ်း၊ မီးၸႂ်ၼၼ်ႉလူဝ်ႇမေႃၸိူၵ်ႈ ယႃႇပေၵႂႃႇၸိူၵ်ႈဢၼ်ၽိတ်း။ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးသဵင်ပိူၼ်ႈသဵင်ႁဝ်း၊ မၼ်းဢမ်ႇမီးသဵင်ၵဝ်သဵင်ၶဝ်။ ဢၼ်ၼႆႉၵေႃႈ ဝၢင်းလႆႈ။ ၵူၺ်းၵႃႈ သဵင်မၢင်ၸိူဝ်ႉမၢင်မဵဝ်းတႄႉၵေႃႈ ႁဝ်းၵေႃႈ သမ်ႉတေလႆႈထိင်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ႁဝ်းၽိုၵ်းဝႆႉယူႇလူး၊ ပိူၼ်ႈဝႃႈ သဵင်သင်ၵေႃႈ တိူင်းမၼ်းၼႃႇ ႁိုဝ်ယိူၼ်ႉလႆႈဝႃႈ၊ ပိူၼ်ႈၶႂ်ႈဝႃႈၸိူင်ႉႁိုဝ် ၶႂ်ႈဢုပ်ႇၸိူင်ႉႁိုဝ်ၵေႃႈ ႁဝ်းလူဝ်ႇဢဝ်ပဵၼ်တြႃးဝႃႈ ဢမ်ႇလႆႈၼင်ႇၵဝ်ႇ။ တႄႇဝႃႈ ၼႂ်းပၵ်းပိူင်ႁဝ်း မၼ်းမီးဝႆႉၼႃႇ၊ ပေႃးဝၢႆးသေ 9 မူင်းၵႂႃႇၼႆႉ ႁဝ်းတေလႆႈၼွၼ်းၵၼ်တင်းသဵင်ႈ။ ၶႂ်ႈၼွၼ်းၵေႃႈ ၵႃႈၵႃႈတေလႆႈၼွၼ်းၼႃႇ။ ဢမ်ႇၸႂ်ႈလူး ထိုင်ၶိင်ႇၶႃႈၶၢဝ်းယၢမ်း ႁဝ်းလူဝ်ႇၼွၼ်း သမ်ႉဢမ်ႇၼွၼ်းၼႆ သမ်ႉလုၵ်ႉမႃးဢုပ်ႇၵၼ်ၸိူင်ႉၼႆ မၼ်းတေၵႂႃႇယႃႉၵဝ်းပိူၼ်ႈ။ ပေႃးၵႂႃႇယႃႉၵဝ်းပိူၼ်ႈၼႆ မၼ်းသမ်ႉတေပဵၼ်ဢပျတ်ႈတၢင်းၽိတ်းပိူၼ်ႈ ဢပျတ်ႈတၢင်းၽိတ်းႁဝ်း။ ၵွပ်ႈပိူဝ်ႈႁဝ်းၵႂႃႇယႃႉတႃလပ်းတႃၼွၼ်းပိူၼ်ႈ။ ၵွပ်ႈပိူဝ်ႈ ၵၢၼ်ႁဵတ်းၵၢၼ်တြႃးၼႂ်း 2 ဝၼ်း 3 ဝၼ်းၼႆႉ မၼ်းတိုၵ်ႉပဵၼ်ၶၢဝ်းယၢမ်း ႁဵတ်းၵၢၼ်တိုၵ်ႉႁိူဝ်ႉ။ ပေႃးႁဵတ်းၵၢၼ်တြႃးၵေႃႈ မၼ်းတိုၵ်ႉၶိုၼ်ႈလွႆတိုၵ်ႉႁိူဝ်ႉဝႆႉယူႇ။ ဢၼ်ၼႆႉ ပေႃးႁဝ်းသမ်ႉယူႇႁင်းႁဝ်း ႁဝ်းဢမ်ႇတူၺ်းၵူၼ်းတင်းၼမ် တူၺ်းလွင်ႈတၢင်းပရႁိတ ဢဝ်သုၼ်ႇတူဝ်ၸဝ်ႈၵဝ်ႇပဵၼ်ပိူင်လူင် ႁဝ်းသမ်ႉဢမ်ႇဝူၼ်ႉၶုၵ်းၸႂ်လႆႈပိူၼ်ႈ ၼႆႉၵေႃႈပဵၼ်ဢပျတ်ႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၶွင်ဝႃႈ ပေႃးသွၼ်ဝႆႉလူး ပိူၼ်ႈၶႂ်ႈဝႃႈသင်ၵေႃႈ တိူင်းမၼ်းၼႃႇ၊ ၶႂ်ႈယိၼ်းသင်ၵေႃႈ ဢူတ်းဢဝ်လႄႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆ ပၵ်းပိူင်ႁဝ်းၵေႃႈမီးဝႆႉၼႃႇ။ ပေႃးဝႃႈၼင်ႈတြႃးယဝ်ႉၼႆၵေႃႈ ပေႃးပူၼ်ႉ 9 မူင်းၵႂႃႇယဝ်ႉၼႆ ႁဝ်းယႃႇပေဢုပ်ႇ ယႃႇပေမေႃးၵၼ် ယႃႇပေလၢတ်ႈၵႂၢမ်းသဵင်လင် ဢမ်ႇလၢတ်ႈၼၼ်ႉၼႃႇလီ။ ပေႃးၼွၼ်းလပ်းၼႆၵေႃႈ ၼင်ႈတြႃးဢမ်ႇပဵၼ်သင်ဢႃႈ၊ ပေႃးၼင်ႈလႆႈလီ ၼင်ႈထိုင်မိူင်းလႅင်းၵေႃႈၼင်ႈဢႃႈ ဢမ်ႇမီးၽႂ်ဝႃႈသင်။ ၵူၺ်းၵႃႈ ပေႃးတေဢုပ်ႇၵၼ်ၼၼ်ႉ ဢုပ်ႇလွင်ႈသင်ၵေႃႈယဝ်ႉဢႃႈ မၼ်းဢမ်ႇၸႂ်ႈပဵၼ်ၶၢဝ်းယၢမ်းလူဝ်ႇဢုပ်ႇ မၼ်းၸၢင်ႈယႃႉၵဝ်းပိူၼ်ႈ။ ဢၼ်ပိူၼ်ႈၼင်ႈတြႃးၵေႃႈ တိုၵ်ႉမီးယူႇ၊ လႄႈ ဢၼ်ပိူၼ်ႈတိုၵ်ႉၶႂ်ႈၼွၼ်းလပ်းၼႆၵေႃႈ မီးယူႇ။ ဢၼ်ၼႆႉ သဵင်မၼ်းၸၢင်ႈၵႂႃႇယႃႉပိူၼ်ႈ။ ပေႃးၵႂႃႇယႃႉပိူၼ်ႈယဝ်ႉၼႆ မၼ်းတေပဵၼ်ယၢၼ်ႇသူႇ မၼ်းတေ ပိူၼ်ႈသမ်ႉၶိုၼ်းတေမႃးယႃႉႁဝ်း။ ဢၵျွင်းႁဝ်းႁဵတ်းဝႆႉၵေႃႈ ဢၵျူဝ်းႁဝ်းတေလႆႈၶၢမ်ႇ။ လႄႈၵေႃႈ ပိူဝ်ႈၼၼ် ႁဝ်းလူဝ်ႇလႆႈယူႇၸွမ်းသိၼ်ၸွမ်းထမ်း။ ဢၼ်ယူႇၸွမ်းပၵ်းပိူင်ၼႆႉ ပွင်ႇဝႃႈ ယူႇၸွမ်းသိၼ်ၸွမ်းထမ်းၼၼ်ႉ။ ႁဝ်းလူဝ်ႇလႆႈမီးသမ်ႇမႃႇဝႃႇၸႃႇ လူဝ်ႇလႆႈမေႃဢုပ်ႇမေႃလၢတ်ႈ ဢၼ်ထုၵ်ႇလီလၢတ်ႈၵေႃႈလူဝ်ႇလၢတ်ႈ ဢၼ်ထုၵ်ႇလီလၢတ်ႈၼႆႉ ႁဝ်းဢမ်ႇလူဝ်ႇလၢတ်ႈၼၼ်ႉ။ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းသမ်ႉၵႂႃႇလၢတ်ႈလွင်ႈဢၼ်မၼ်းပဵၼ်တြႃး ၵႂႃႇလၢတ်ႈလွင်ႈတၢင်းၵႃႉတၢင်းၶၢႆ ၵႂႃႇလၢတ်ႈလွင်ႈႁေႃလွင်ႈႁိူၼ်း လၢတ်ႈလွင်ႈၽူဝ်လွင်ႈမေး လၢတ်ႈလွင်ႈပီႈလွင်ႈၼွင်ႉ ၼႆႉမၼ်းပဵၼ်တြႃး မၼ်းပဵၼ်မိတ်ႉသႃႇဝႃႇၸႃႇ မၼ်းဢမ်ႇၸႂ်ႈပဵၼ်သမ်ႇမႃႇဝႃႇၸႃႇ။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၵေႃႈ မႃးထၢမ်လႄႈ တြႃးၼႆႉ။ ၼၼ်ႉၵေႃႈ ပေႃးထိုင်မိူဝ်ႈ 8 ၶမ်ႈမႃး 15 ၶမ်ႈမႃးၼႆႉၵေႃႈ ႁဝ်းတေၸႅတ်ႈတြႃးၵၼ်ၼႃႇ။ ပေႃးဝၼ်းမိူဝ်ႈၽုၵ်ႈမႃး ႁဝ်းလူဝ်ႇထၢမ်ဝႃႈ ပေႃးဝႃႈဢမ်ႇယိူၼ်ႉလႆႈဝၼ်းမိူဝ်ႈၽုၵ်ႈဝႃႈၼႆ လူဝ်ႇမႃးထၢမ်ၵမ်းလဵဝ်ဢႃႈ ၼႆတႄႉၵေႃႈ မႃးၶိင်ႇလႂ်ၵေႃႈ။ ၵူၺ်းၵႃႈ ပေႃးႁဝ်းဢမ်ႇပႆႇႁဵတ်းတႄႉၼႆ မၼ်းပေႃးလီထၢမ်ၼမ် ထၢမ်ၼမ်ၵေႃႈ သုၵ်ႉသၵ်ႉၵႄႈ။ တူဝ်ႁဝ်းယင်းဢမ်ႇႁဵတ်းတႄႉတႄႉ ႁဝ်းသမ်ႉထၢမ်ၵႂႃႇၵေႃႈ ဢမ်ႇထုရၼင်ႇၵဝ်ႇ။ ပေႃးႁဝ်းႁဵတ်းတႄႉတႄႉလႄႈ မၼ်းၵႂႃႇလႆႈလႃးလႃးယဝ်ႉၼႆ ၵွႆႈထၢမ်။ လႄႈၵေႃႈ ပိူဝ်ႈၼၼ် လွင်ႈသဵင်ၼႆႉၵေႃႈ ၶႂ်ႈတိူၼ်သတိဝႆႉမိူၼ်ၵၼ်ၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း 9 မူင်းၵၢင်ၶိုၼ်းမႃးၼႆႉ ႁဝ်းလူဝ်ႇၼွၼ်းၼႃႇ၊ ႁဝ်းလူဝ်ႇယူႇႁင်းၽႂ်ႁင်းမၼ်း၊ ယႃႇပေဢူၼ် ယႃႇပေမေႃး ယႃႇပေဢုပ်ႇၵၼ်ၼၼ်ႉၼႃႇ။ ပေႃးဢမ်ႇၼွၼ်းလပ်းလႆႈၼႆၵေႃႈ ၼင်ႈတြႃး မႃးၼင်ႈတြႃး ထိုင်မိူင်းလႅင်းၵေႃႈ ဢမ်ႇမီးၽႂ်လၢတ်ႈသင် ၽႂ်ဢမ်ႇဝႃႈ ပိူၼ်ႈၶႅၼ်းၸူမ်းဢႃႈ။ လွင်ႈသဵင်ၼႆႉၵေႃႈ ပေႃးမေႃဢဝ်ၼႆၵေႃႈ ပဵၼ်လွင်ႈတၢင်းလီဝႃႈ၊ ပေႃးဢမ်ႇမေႃဢဝ်ၵေႃႈ သမ်ႉပဵၼ်လွင်ႈတၢင်းဢပျတ်ႈၼင်ႇၵဝ်ႇဝႃႈ။ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်းၼၼ်ႉၼႃႇ။ ၵူၺ်းၵႃႈ မီးလၢတ်ႈသူပ်းလူဝ်ႇမေႃလၢတ်ႈၵေႃႈ သမ်ႉယႃႇပေလၢတ်ႈဢၼ်ၽိတ်းၼင်ႇၵဝ်ႇ။ ၵူၺ်းၵႃႈ ဢၼ်ၼႆႉ ႁဝ်းမႃးတွၼ်ႈသဵင် သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉၼႆႉၵေႃႈ မၼ်းပဵၼ်သဵင်လွၵ်းသဵင်လၢႆး၊ မၼ်းမီးသဵင်ပိူၼ်ႈ သဵင်ႁဝ်း သဵင်ၵဝ် သဵင်ၶဝ်၊ သဵင်ၼၼ်ႉၵေႃႈ ပဵၼ်သဵင်လွၵ်းလွၵ်းလၢႆလၢႆးၵူၺ်း၊ မၼ်းပဵၼ်ဢၼတ်ႉတ။ မၢၵ်ႇတႃတီႈဢၼ်ႁဝ်းႁၼ်ႁၢင်ႈၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းမီးႁၢင်ႈပိူၼ်ႈႁၢင်ႈႁဝ်း၊ မၼ်းမီးႁၢင်ႈၶဝ်ႁၢင်ႈၵဝ်။ ႁၢင်ႈၼၼ်ႉၵေႃႈပဵၼ်ႁၢင်ႈ၊ မၼ်းမီးၽူႈယိင်းၽူႈၸၢႆးသင်ဢႃႈ တီႈတႄႉပိူၼ်ႈမၵ်းမၼ်ႈၸိူင်ႉၼၼ်ၵူၺ်း။ ႁဝ်းႁၼ်မႃႁၼ်မႅဝ်း ႁဝ်းဝႃႈၶဝ်ပဵၼ်မႃပဵၼ်မႅဝ်း၊ ၶဝ်ၵေႃႈဢမ်ႇႁူႉဝႃႈတူဝ်ၶဝ်ပဵၼ်မႃပဵၼ်မႅဝ်း။ ႁဝ်းသမ်ႉဝႃႈႁဝ်းပဵၼ်ၵူၼ်းၼႆႉ ပဵၼ်ၵူၼ်းထွတ်ႈၵူၼ်းမျၢတ်ႈ၊ ၶဝ်သမ်ႉဝႃႈႁဝ်းပဵၼ်ၽီယၵ်ႉၽီလူးၼင်ႇၵဝ်ႇဢႃႈ။ ၵူၼ်းၼႆႉ မၼ်းႁဵတ်းၵူႈၸိူဝ်ႉၵူႈလွင်ႈလူး၊ ၵိၼ်ၵူႈၸိူဝ်ႉၵူႈမဵဝ်းၼႃႇ။ ဢမ်ႇသင်ႇထုၵ်ႇၼႆႉ ဢီႈသင်ၵေႃႈ မၼ်းၵိၼ်မူတ်းလူး။ ပႃႇႁဵဝ်ႈသႅၼ်ၽီၼႆႉ မီးၼႂ်းသူပ်းၼႂ်းတွင်ႉႁဝ်းၼႆႉ။ မၼ်းသမ်ႉတေဝႃႈႁဝ်းပဵၼ်ၽီလူးၼင်ႇၵဝ်ႇဢႃႈ။ ၼၼ်ႉ မၼ်းဝႃႈႁဝ်းပဵၼ်ၵူၼ်း၊ ၵွပ်ႈပိူဝ်ႈၵူၼ်းၼႆႉ ၵိၼ်ၸေးလူး။ ဢီႈသင်ၵေႃႈ ၶဝ်ႈၼႂ်းတွင်ႉတိၵ်းတိၵ်းၼႃႇ။ မၼ်းၵေႃႈဝႃႈႁဝ်းပဵၼ်ၵူၼ်းၼင်ႇၵဝ်ႇၼၼ်ႉ။ ၸင်ႇဝႃႈ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်းဝႃႈ။ တူၺ်းႁႂ်ႈပေႃးၵိူတ်ႇသင်ႇဝေႇၵတြႃးဝႃႈ။ ၵႂႃႇတူၺ်းပေႃးမၼ်းဢမ်ႇမႅၼ်ႈၸႂ်မႃးၼႆ မၼ်းၵေႃႈႁႃတၢင်းၽိတ်းပိူၼ်ႈၼၼ်ႉ။ ၵေႃႉၼႆႉႁဵတ်းဢမ်ႇမိူၼ်ၸႂ် ၵေႃႉၼၼ်ႉႁဵတ်းဢမ်ႇမိူၼ်ၸႂ် ပိူၼ်ႈဢမ်ႇမိူၼ်ၸႂ်ႁဝ်း ၶဝ်ဢမ်ႇမိူၼ်ၸႂ်ႁဝ်း ႁဝ်းၼႆႉၵေႃႈဢမ်ႇမိူၼ်ၸႂ်ႁဝ်းၼႆႉ ၵဝ်ဢမ်ႇမိူၼ်ၸႂ်ပိူၼ်ႈ ပိူၼ်ႈဢမ်ႇမိူၼ်ၸႂ်ၵဝ် ၸိူင်ႉၼႆ။ ၵွပ်ႈပိူဝ်ႈမီးပိူၼ်ႈ မီးႁဝ်း မီးၶဝ် မီးၵဝ်ၼင်ႇၵဝ်ႇ။ ပေႃးမၼ်းဢမ်ႇမီးပိူၼ်ႈ မီးႁဝ်း မီးၶဝ် မီးၵဝ်ၼႆၵေႃႈ ႁဝ်းၵေႃႈဝၢင်းလႆႈတီႈၼၼ်ႈၵမ်းလဵဝ်။ ၼႆႉ ဢဝ်ၼႆႉ လွင်ႈႁၢင်ႈၼႆႉ ပဵၼ်တြႃးၵေႃႈလႆႈ။ သႅဝ်ၼူမ် တီႈဢၼ်ႁဝ်းလႆႈၼူမ်ယူႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းၸိူၵ်ႈၼႆႉ ယူႇၸွမ်းၵၼ်ၸိုင်ၵေႃႈ မဵၼ်ၵေႃႈဝႃႈ တိုၵ်ႉဝႃႈႁွမ်ယူႇ။ ပေႃးမၼ်းၸိူၵ်ႈၵၼ် ပေႃးမၼ်းမႅၼ်ႈၵၼ် ပေႃးမၼ်းဢမ်ႇမႅၼ်ႈၵၼ်ၼႆ သႂ်ႇၼမ်ႉႁွမ် ၼိုင်ႈၵွင်ႈ ဢၢၼ်ႇႁူဝ်လၢၼ်ႉ မၼ်းၵေႃႈယင်းတိုၵ်ႉမဵၼ်ၵၼ်ယူႇ။ ပေႃးမၼ်းထုၵ်ႇၵၼ် မႅၼ်ႈၵၼ်ၼႃႇ ပေႃးမၼ်းထုၵ်ႇပေႃးၵၼ်ၼၼ်ႉ ဢမ်ႇသႂ်ႇသင်ၵေႃႈ ယင်းတိုၵ်ႉဝႃႈႁွမ်ယူႇ။ ဢၼ်ၼႆႉ ႁူးလင်ႁဝ်းၼၼ်ႉၵေႃႈ သမ်ႉလူဝ်ႇမေႃၼူမ်ဢႃႈ။ လူဝ်ႇလႆႈမေႃတူၺ်း တႃႇတေၼူမ်တၢင်ႇၸိူဝ်ႉတၢင်ႇလွင်ႈ တႃႇတေၼူမ်လွင်ႈဢႃႇႁႃႇရတၢင်းၵိၼ်ၼၼ်ႉၼႆႉ တႃႇႁဝ်းမႃးတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ တီႈမၼ်းပဵၼ်ဢၵျူဝ်းလွင်ႈတၢင်းလီ လီၵႂႃႇ။ ႁဝ်းလူဝ်ႇမေႃဢဝ် လူမ်းထူၺ်ႈၸႂ်ၼႆႉ မၼ်းယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ဢၶိင်ႇၶႃႈၶၢဝ်းယၢမ်းႁဝ်းၼႆႉ မၼ်းတေသုတ်းမိူဝ်ႈလႂ် တေသဵင်ႈမိူဝ်ႈလႂ် ဢမ်ႇႁူႉ။ ပေႃးမိူဝ်ႈလႂ်မၼ်းၵိုတ်းယဝ်ႉၼႆၵေႃႈ ယဝ်ႉဢႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ၶႂ်ႈႁဵတ်းၵေႃႈ ဢမ်ႇလႆႈႁဵတ်းဢႃႈ ၵၢၼ်လီၼႆႉ ဝူၼ်ႉၸိူင်ႉၼႆဢႃႈ မၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၵေႃႈ ဢမ်ႇလႆႈလူးၼႆ လူမ်းထူၺ်ႈၸႂ်ၼႆႉ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈၵေႃႈ လူဝ်ႇတၢႆၵူၺ်းလူးၼႆ။ ပေႃးတၢႆယဝ်ႉၵေႃႈ ဢမ်ႇမီးသင်ဢႃႈလူးၼႆ။ ၵၢၼ်သင်ၵေႃႈ ဢမ်ႇပႆႇလႆႈႁဵတ်းတႄႉတႄႉၼၼ်ႉၼႃႇ။ ၵၢၼ်တၢင်းလီၼႆႉၵေႃႈ ဢမ်ႇပႆႇထိုင်ၸိၵ်းထိုင်ၸွမ်။ ၽင်ႇတၢင်းပုၼ်ႉၵေႃႈ ပဵၼ်ႁိုဝ်ၵေႃႈ ဢမ်ႇပႆႇၶၢမ်ႈပူၼ်ႉလႆႈတိူဝ်ႉၼႆႉ မၼ်းလီသေလၢႆၼၼ်ႉ။ ႁဝ်းဢဝ်မႃးႁဵတ်းပဵၼ်တြႃးၼႆႉ လီၵႂႃႇ။ တီႈၵႂႃႇဝူၼ်ႉဢၼ်လွင်ႈမၼ်းပဵၼ်တြႃးၼႆႉ မၼ်းယဝ်ႉသုတ်းသဵင်ႈပွၵ်ႈ။ လွင်ႈဢႃႇႁႃႇရတၢင်းၵိၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပိူၼ်ႈၵိၼ်မဵဝ်းၼႆႉ ႁဝ်းၵိၼ်မဵဝ်းၼႆႉ၊ ပိူၼ်ႈၵိၼ်ဢၼ်ၼႆႉ ႁဝ်းၵိၼ်ဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈမီးပိူၼ်ႈမီးႁဝ်း ၵွပ်ႈပိူဝ်ႈမီးၶဝ်မီးၵဝ်။ မၢင်တီႈသမ်ႉၸိူၵ်ႈၽဵတ်း မၢင်တီႈသမ်ႉၸိူၵ်ႈ မၢင်ၵေႃႉသမ်ႉၸိူၵ်ႈၸဵမ်း မၢင်ၵေႃႉသမ်ႉၸိူၵ်ႈၸၢင် မၢင်ၵေႃႉသမ်ႉၸိူၵ်ႈၽၢတ်ႇ မၢင်ၵေႃႉသမ်ႉၸိူၵ်ႈမိူၼ်ၵၼ်ၼႃႇ ၸိူၵ်ႈၶူမ်ၸိူဝ်းၼႆႉ။ ၵွပ်ႈပိူဝ်ႈလုၵ်ႉမႃးၵေႃႉဝၢၼ်ႈၵေႃႉမိူင်းၼႃႇ တၢင်းႁွင်ႇၵေႃႈမႃး တၢင်းၸၢၼ်းၵေႃႈမႃး တၢင်းဢွၵ်ႇၵေႃႈမႃး လူင်းမႃးယၢင်းၵၼ်ၼေႃႈၼႃႇ။ ၸွင်ႇဝႃႈ လွင်ႈဢႃႇႁႃႇရတၢင်းၵိၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၸႂ်ႈဝႃႈ ဢဝ်တႃႁဝ်းႁၼ် လွၵ်းလွၵ်းလၢႆးလၢႆးဢႃႈ။ ပေႃးတႃႁၼ်ၵေႃႈ ပဵၼ်တၼ်ႁႃၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ ႁဝ်းမႃးၶၢမ်ႇသိၼ်ၶၢမ်ႇထမ်း မီးသိၼ်ပႅတ်ႇသိၼ်ၵဝ်ႈၵၼ်ယဝ်ႉ။ ပေႃးပဵၼ်ၸဝ်ႈသၢင်ႇၵေႃႈ မီးသိၼ် 10 ပၢႆ၊ ပေႃးၽႄႈတိုၼ်းၵေႃႈ မီး 100 ပၢႆ။ ပေႃးပဵၼ်ၸဝ်ႈသင်ႇၶႃႇၼႆႉၵေႃႈ မီး 227 ၼႆႉ ႁႂ်ႈႁဝ်းၶုၵ်းၸႂ်လႆႈသိၼ်ႁဝ်းၽွင်ႈၼၼ်ႉၼႃႇ။ ဢဝ်မၼ်းမီးဝႃႈၼၼ်ႉၼႃႇ ပိူၼ်ႈလဵင်ႉသင် ဝေႇယႃႇဝိၸ်ႉၸ ပိူၼ်ႈႁဵတ်းၸိူင်ႉ ပိူၼ်ႈမီးၸေႇတၼႃႇ ပိူၼ်ႈလဵင်ႉလူလုမ်းလႃးႁဝ်းၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈၵိၼ်ပိူဝ်ႈလူဝ်ႇယူႇၵူၺ်း။ ၸႂ်ႈဝႃႈယူႇၵေႃႈ တေလႆႈၵိၼ် ဢဝ်ဢူၵ်းဢဝ်ၸႂ်ႁဝ်း ဢၼ်ၼႆႉၶဝ်ၸိူၵ်ႈမဵဝ်းၼၼ်ႉၼႃႇ ၶဝ်လူဝ်ႇၵိၼ်မဵဝ်းၼႆႉ ဢၼ်ၼႆႉလီၵိၼ်ၼႃႇ ပိူၼ်ႈႁဵတ်းလီၵိၼ် ဢၼ်ၼႆႉႁဝ်းဢမ်ႇပေႃးလီၵႂႃႇဝူၼ်ႉ ဢမ်ႇပေႃးလီၵႂႃႇလၢတ်ႈၼႃႇ။ ပိူၼ်ႈႁဵတ်းၵေႃႈ ၼႃႈတီႈႁဝ်းၼႆႉ လူဝ်ႇႁဵတ်းတြႃးၵေႃႈ လူဝ်ႇႁဵတ်းတြႃးၵူၺ်း၊ ၼႃႈတီႈပိူၼ်ႈတေႁဵတ်းဝေႇယႃႇဝိၸ်ႉၸၵေႃႈ ပိူၼ်ႈမီးၼႃႈတီႈပိူၼ်ႈယဝ်ႉ။ ပိူၼ်ႈတေႁဵတ်းၶွင်ပိူၼ်ႈၵႂႃႇၵူၺ်း။ ပိူၼ်ႈႁဵတ်းမဵဝ်းႁိုဝ်ၵေႃႈ ႁဝ်းၵႃႈၵႃႈတေလႆႈၵိၼ်ဢႃႈ။ ႁဝ်းပဵၼ်လုၵ်ႈႁၵ်ႉၽြႃးၼေႃႈ။ ပိူၼ်ႈႁႂ်ႈယူႇၵိၼ်ၼႂ်းတွင် ႁဝ်းၵႃႈၵႃႈလႆႈၵိၼ်ၼႂ်းတွင်ဢႃႈ။ ၼႆႉ ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ်ၼႆ မီးဝၼ်းၼိုင်ႈ တၢင်ႇၼႆၸဝ်ႉမႃးၼႆႉ ၽြႃးပဵၼ်ၸဝ်ႈႁဝ်း ဢဝ်တႃသပ်ႉပၺ်ႇၺု တႃႇၺၢၼ်ႇမၼ်းၸဝ်ႈတူၺ်းၵႂႃႇ ၼႂ်းဝၼ်းမိူဝ်ႈၼႆႉ တေၵႂႃႇသွတ်ႈၽႂ်ၼေႃႈၼႆ ၸိူဝ်းၼႆႉၶုႁၼ်မႃး ပူႇသထေးလူင် မႄႈသထေးလူင်ၶဝ် ၶဝ်ပဵၼ်ၵူၼ်းၸိူၵ်ႈလူႇၸိူၵ်ႈတၢၼ်း ၽူဝ်ၼႆႉသမ်ႉ မီးဝႃႇသၼႃႇ ၸိူၵ်ႈလူႇၸိူၵ်ႈတၢၼ်းလိူဝ်သေမေးဝႃႈ။ တင်ႈတႄႇႁူႉၵႂၢမ်းမႃးၼႆႉ ဢၼ်ယၢမ်ႈလူႇယၢမ်ႈတၢၼ်းၼႆႉ ဢမ်ႇမီးဝႃႈ။ ပေႃးဝႃႈတေလူႇတေတၢၼ်းၼႆႉ မီးသင်ၵေႃႈ ဢဝ်လူႇဢဝ်တၢၼ်းမူတ်းမူတ်းဝႃႈ ဢမ်ႇသေလၢႆဝႃႈ လွင်ႈတၢင်းတၢၼ်းၼႆႉ။ ဢမ်ႇဝႃႈသႃႇသၼႃႇဢၼ်လႂ်ၵေႃႈ ဢမ်ႇၸႂ်ႈဝႃႈ ပုတ်ႉထသႃႇသၼႃႇၵူၺ်းဝႃႈ ၶိူဝ်းပုင်ႇၼႃးပိူၼ်ႈမႃးယွၼ်းၼႆသင် ၶိူဝ်းတဵၵ်းထီႉၶဝ်လႄႈသင် ၸိူဝ်းၼႆႉၵေႃႈ ၵူၼ်းၽၢၼ်ၵူၼ်းယွၼ်း ပိူၼ်ႈမႃးယွၼ်းၵေႃႈ ပၼ်တိၵ်းတိၵ်းဝႃႈ မၼ်းဢမ်ႇၸႂ်ႈဝႃႈ တႃႇတေလူႇတၢၼ်းမုၼ်ၸဝ်ႈၵူၺ်း။ ၵွပ်ႈပိူဝ်ႈ ၸေႇတၼႃႇမၼ်း ၸိုၼ်ႈပွတ်ႇၶၢဝ်သႂ်ၼႃႇ ပဵၼ်ၵူၼ်းတီႈသူင်လူႇသူင်တၢၼ်းၵေႃႉၼိုင်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈ ၸင်ႇတေႁၼ်ၼႆလႄႈ မၼ်းၸင်ႇတေမႃးတုင်းသွမ်းတီႈႁိူၼ်းမၼ်းၼႃႇ။ ၵမ်းၼႆႉ မၼ်းသမ်ႉဝိၼ်ႇလင်ၵႂႃႇတၢင်းလင် ဝိၼ်ႇၼႃႈၶဝ်ႈတၢင်းၼႂ်းႁိူၼ်းဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈ မႃးၸုၵ်းယူႇၽတူၼၼ်ႉၼႃႇ။ ပေႃးမႃးၸုၵ်းၽတူယဝ်ႉၼႆၸိုင် ၵမ်းၼႆႉ မေးမၼ်းႁၼ်ၼၼ်ႉၼႃႇ ပေႃးမၼ်းတေမွၵ်ႇၽူဝ်မၼ်း ၽူဝ်မၼ်းသမ်ႉတေဢိုပ်းၶဝ်ႈဢႃႈ။ ၵွပ်ႈပိူဝ်ႈမီးထႅင်ႈဝၢၼ်ႇလဵဝ်ၵူၺ်း မၼ်းတိုၵ်ႉတေၵိၼ်ယူႇၼၼ်ႉၼႃႇ။ ပေႃးမၼ်းၵိၼ်ယဝ်ႉ မၼ်းသမ်ႉတေလႆႈၵႂႃႇႁုင်ထႅင်ႈ မၼ်းၶီႈၶၢၼ်ႉႁုင်ၵေႃႈဝႃႈၵႃႈ။ ဢဝ်ဝႃႈ ၸေႇတၼႃႇမၼ်း ပေႃးၸိုၼ်ႈတႄႉတႄႉၼၼ်ႉၼႃႇ မၼ်းမိူၼ်ၽူဝ်မၼ်းၼၼ်ႉၼႃႇ မၼ်းသမ်ႉႁူႉၸႂ်ၽူဝ်မၼ်းၼေႃႈ။ ပေႃးၽူဝ်မၼ်းၼႆႉ ပေႃးဝႃႈပိူၼ်ႈမႃးယွၼ်းၼႆ တူဝ်ၸဝ်ႈၵဝ်ႇၵေႃႈ ၶၢမ်ႇဢိုပ်းဝႃႈ ၶၢမ်ႇၵိၼ်ဝႃႈ မီးသင်ၵေႃႈ တေလူႇသဵင်ႈသဵင်ႈဝႃႈ ပေႃးဢၼ်လူႇလႆႈၼၼ်ႉ မီးသင်ၵေႃႈ တေပၼ်သဵင်ႈသဵင်ႈဝႃႈ။ ၵွပ်ႈပိူဝ်ႈမေးမၼ်းႁူႉၸိူင်ႉၼၼ်ယဝ်ႉလႄႈ မၼ်းၵေႃႈ ပေႃးတေဢဝ်မိုဝ်းၼႄၼႆ သမ်ႉၽူဝ်မၼ်းသမ်ႉတေႁၼ်ဝႃႈ မၼ်းၸင်ႇတေသၼ်ႇႁူဝ်မၼ်းဝႃႈ။ မိူၼ်ၼင်ႇဝႃႈ ဢမ်ႇလူႇဢဝ်ၼၼ်ႉၼႃႇ ပေႃးတေလၢတ်ႈသူပ်းၵေႃႈ သမ်ႉၵူဝ်ၽူဝ်မၼ်းယိၼ်းၼေႃႈ။ ဢဝ်သၼ်ႇႁူဝ်ၸိူင်ႉၼၼ် ၽြႃးပဵၼ်ၸဝ်ႈၵေႃႈ ဢမ်ႇမိူဝ်း ယူႇဝႆႉၸိူင်ႉၼၼ်ၼႃႇ ယူႇဝႆႉသွင်ႇၼႃႈၽတူၶဝ်ၼၼ်ႉၼႃႇ။ ၵမ်းၼႆႉ ဢမ်ႇၸၢင်ႈႁဵတ်းၸိူင်ႉလႄႈ ဢဝ်မိုဝ်းဝႃႈ ဢဝ်မိုဝ်းၵႂၢၵ်ႈၵႂႃႇၼၼ်ႉၼႃႇ ဢမ်ႇလူႇယဝ်ႉၶႃႈၼႆၼၼ်ႉၼႃႇ ပေႃးတေလၢတ်ႈသူပ်း သမ်ႉၵူဝ်ၽူဝ်မၼ်းလႆႈယိၼ်းၼေႃႈ။ ဢဝ်မိုဝ်းတႃႉၵႂႃႇၼၼ်ႉၼႃႇ ဢဝ်မိုဝ်းၵၵ်းၵႂႃႇၼၼ်ႉၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈသမ်ႉၶွၼ်းႁူဝ်ဝႃႈ မိူဝ်းၼႆၼၼ်ႉၼႃႇ မိူဝ်ႈလူႇတႄႉ ဢမ်ႇၶွၼ်းႁူဝ်ၼႃႇ။ ၵမ်းၼႆႉ ပွၵ်ႈထူၼ်ႈသွင်မႃး ၶွၼ်းႁူဝ်မိူဝ်းၼၼ်ႉၼႃႇ။ ၵမ်းၼႆႉ မၼ်းၶူဝ်ဢႃႈ မၼ်းတွၼ်ႈႁၼ်ၽြႃးပဵၼ်ၸဝ်ႈၶွၼ်းႁူဝ်ပွၵ်ႈၼၼ်ႉၼႃႇ။ ဢဝ်မၼ်းၶူဝ်လႄႈ ၵမ်းၼႆႉ ၽူဝ်မၼ်းၸင်ႇတေထၢမ်ဝႃႈ ၼၢႆးထဝ်ႈ ႁဵတ်းသင်ဢႃႈၼႆ။ ၽြႃးပဵၼ်ၸဝ်ႈၵေႃးတမ မႃးတုင်းသွမ်းၼႆ။ ႁဵတ်းသင် သူဢမ်ႇမွၵ်ႇတႄႇမိူဝ်ႈၸဝ်ႉလႃႇ ၼႆဝႃႈ။ ၼၢႆးထဝ်ႈၼႆႉ ၼႆဝႃႈ ၽြႃးပဵၼ်ၸဝ်ႈမႃးတင်းၵေႃႉၼႆႉ ႁဵတ်းသင် သူဢမ်ႇမွၵ်ႇႁဝ်း ၼႆဝႃႈ။ ပေႃးမွၵ်ႇၵေႃႈ ၵမ်းၸဝ်ႈပီႈႁဝ်း တိုၵ်ႉၵိၼ်ၶဝ်ႈလူး ၼႆ ၵူဝ်ဢမ်ႇတၼ်းၵိၼ်ဢိမ်ႇ ၼႆဝႃႈ။ ဢလူဝ်း သူၵေႃႈႁူႉလူး ၼႆဝႃႈ လွင်ႈၵၢၼ်လူႇၵၢၼ်တၢၼ်းၼၼ်ႉ ဝႃႈၼၼ်။ ပေႃးႁဝ်းဢမ်ႇလႆႈလူႇၼႆ ဢမ်ႇယဝ်ႉ ၼႆဝႃႈ။ ၵမ်းၼႆႉ ဝိၼ်ႇၶိုၼ်ႈမႃးတီႈၽြႃးပဵၼ်ၸဝ်ႈ ဝႆႈသႃၽြႃးပဵၼ်ၸဝ်ႈ။ ပေႃးဝႆႈသႃၽြႃးပဵၼ်ၸဝ်ႈၼႆၵေႃႈ ဢေႃႈ မိူဝ်ႈလဵဝ်ၼႆႉ ၶႃႈတၵႃႇ လႆႈၵိၼ်ယဝ်ႉ ပဵၼ်သၢၵ်ႈႁဝ်းဢေႃႈ ၽြႃးပဵၼ်ၸဝ်ႈၼႆ။ ပဵၼ်သၢၵ်ႈႁဝ်းဢႃႈ ၼႆဝႃႈ တေႁဵတ်းႁိုဝ်ၶႃႈ ၼႆဝႃႈ လူႇလႆႈယူႇၶႃႈႁႃႉ ၼႆဝႃႈ။ မၼ်းၸၢင်ႈၵႂႃႇပဵၼ်သင်ၼႆဝႃႇ တၵႃႇၼႆဝႃႇ။ မဵဝ်းႁဝ်းပဵၼ်မုၼ်ၸဝ်ႈ ႁဝ်းပဵၼ်ၵူၼ်းယွၼ်းၼႆၼႆဝႃႇ။ ၽြႃးပဵၼ်ၸဝ်ႈဝႃႈ မိူၼ်ပဵၵ်ႉတႃႇၼႆဝႃႇ မုၼ်ၸဝ်ႈၼႆႉ။ ၽြႃးပဵၼ်ၸဝ်ႈႁဝ်းတႅၵ်ႈၼိူင်းၼၼ်ႉၼႃႇ။ မိူၼ်ပဵၵ်ႉတႃႇၵူၺ်း ၼႆႉ ပေႃးပိူၼ်ႈပၼ်ၵေႃႈလႆႈၵိၼ်ၼႃႇ ပေႃးပိူၼ်ႈဢမ်ႇပၼ်ၵေႃႈဢမ်ႇလႆႈၵိၼ်ၼႃႇ။ မၼ်းၸၢင်ႈၵႂႃႇပဵၼ်သင်လႃႇ။ မၼ်းၵေႃႈသမ်ႉဢဝ်ၶဝ်ႈသၢၵ်ႈမၼ်းလူႇတႄႉဝႃႈၼၼ်။ ပေႃးလူႇယဝ်ႉၼႆၵေႃႈ ၽြႃးပဵၼ်ၸဝ်ႈၼင်ႇႁိုဝ်ၶဝ်တေမီးပီႇတိ ၶဝ်တေမီးသတ်ႉထႃႇၼၼ်ႉ မၼ်းၸဝ်ႈၵေႃႈယူႇသွင်ႇၼႃႈၶဝ် ၵိၼ်ၼႄၶဝ်ဝႃႈ သုင်းပေႃးယဝ်ႉဝႃႈ ၶဝ်ၵေႃႈၸူမ်းၼႃႇဝႃႈ ဢလူဝ်း ၽြႃးပဵၼ်ၸဝ်ႈၼႆႉ ပေႃးဢမ်ႇမီးဝႆႉမႃႇၼဢိတ်းဢေႈ သမ်ႉဝႃႈတူဝ်မၼ်းၸဝ်ႈပဵၼ်ပဵၵ်ႉတႃႇၵွၼ်ႇဝႃႈၼႆ။ ဝူၼ်ႉၸိူင်ႉၼႆၵေႃႈ မၼ်းၵေႃႈၵိၼ်ၼႆႉ ပေႃးၵိၼ်ယဝ်ႉၵေႃႈ ႁေႃးတြႃးပၼ်ၶဝ်၊ ပေႃးႁေႃးတြႃးပၼ်ၶဝ်ၵေႃႈ ပိူဝ်ႈၸႂ်သတ်ႉထႃႇၶဝ်မီးယဝ်ႉလႄႈ ၶဝ်သမ်ႉထုၵ်ႇတီႈလႆႈတြႃးၼႆလႄႈ ဢဝ်ၶဝ်သွင်ၵေႃႉၽူဝ်မေး တူၵ်းပဵၼ်ဢရိယႃႇ။ ဢၼ်ၼႆႉ ႁဝ်းမႃးတႅၵ်ႈတူၺ်းၽြႃးပဵၼ်ၸဝ်ႈႁဝ်းၵွၼ်ႇ။ ၵွပ်ႈပိူဝ်ႈၵိၼ် ပိူဝ်ႈလူဝ်ႇႁႂ်ႈယူႇၵႂႃႇၸိူင်ႉၼၼ်ၵူၺ်း။ ဢၼ်ဝႃႈၽဵတ်းဝႃႈ ဝႃႈၶူမ်ဝႃႈ ဝႃႈၸဵမ်းဝႃႈ ဢၼ်ၼၼ်ႉဢၼ်ၼႆႉ ႁဝ်းဢမ်ႇပေႃးလူဝ်ႇလႆႈ ၵႂႃႇဝူၼ်ႉယၢင်ႇၼမ်။ ပေႃးႁဝ်းဝူၼ်ႉၼၼ်ႉ မိူၼ်ႁဝ်းၵိၼ်ႁႃႇရၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ယူႇလၢႆမိူဝ်ႈ ႁဝ်းတေသုင်းတေၵိၼ်ၼၼ်ႉၼႆၵေႃႈ ၵွပ်ႈပိူဝ်ႈသင်ၼႆ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ႁဝ်းၵိုင်ႇထုၵ်ႇလႆႈၵိၼ်ၼႃႇ။ ပေႃးပဵၼ်ပရိယတ်ႉၼၼ်ႉၼႆ ႁဝ်းတေလႆႈဝူၼ်ႉၶူၼ်ႉၶႆႈဢႃႈ။ ဢႃႇႁႃႇရတၢင်းၵိၼ်ၼႆႉ ၵိၼ်ပိူဝ်ႈလူဝ်ႇႁႂ်ႈပဵၼ်ယႃႈယႃ၊ တီႈယူႇတီႈၼွၼ်းၼႆႉ ၼွၼ်းပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ တေလႆႈဝူၼ်ႉၶူၼ်ႉၶႆႈဢဝ်တႄႉတႄႉ။ ပဵၼ်ၸဝ်ႈသင်ႇၶႃႇၶဝ်ၵေႃႈ ပေႃးပဵၼ်ပရိယတ်ႉၼၼ်ႉ ပေႃးဢမ်ႇဝူၼ်ႉၶူၼ်ႉၶႆႈၼႆ ၽိတ်းဝႃႈ။ ပိူဝ်ႈၵႃႈပုၼ်ႈတႃႇမုၼ်ၸဝ်ႈပတိပတ်ႉတႄႉ မၼ်းဢမ်ႇၸႂ်ႈၸိူင်ႉၼၼ် တေလႆႈဝူၼ်ႉ ဢေႃႈ ဢၼ်မိူဝ်ႈလဵဝ်ၼႆႉ ပေႃးၵဝ်တၵ်းၵိၼ်ၵႂႃႇ ၶဝ်ႈၼႆႉ မၢင်ပွၵ်ႈၼႆႉ ႁဝ်းဢဝ်တႃႁဝ်းႁၼ်၊ ပေႃးတႃႁၼ်ၵေႃႈ တၼ်ႁႃ။ မိူၼ်ၼင်ႇတၵႃႇႁဝ်းၶဝ် ပိူဝ်ႈႁဝ်းႁဵတ်းဝၢၼ်ႇပၼ်ၵၼ်ၵူႈၵေႃႉၼၼ်ႉၼႃႇ။ ၶဝ်ႈၼႆႉ ပေႃးမၼ်း ပေႃးႁဝ်းတၵ်းလႆႈထႅင်ႈ မၢင်ပွၵ်ႈ ပေႃးႁဝ်းၵိုင်ႉၵၢင်ႉတွင်ႉမႆႈၼႃႇၼႆ ႁဝ်းသႂ်ႇၶဝ်ႈၼမ်ပူၼ်ႉတီႈ ၵေႃႈၼႆ ပေႃးႁဝ်းၵိၼ်သဵင်ႈမႃးၼႆ ပဵၼ်သၢၵ်ႈ ပဵၼ်သၢၵ်ႈႁဝ်းဢမ်ႇၵႃးၼႆၵေႃႈ ႁဝ်းသမ်ႉတေပႅတ်ႈလၢႆၵၼ်ၼႃႇ။ ဢၼ်ၼႆႉ မၼ်းၼႄၽၢင်ႁၢင်ႈဝႃႈ လေႃးၽၶွင်ၵူၼ်းႁဝ်းၼၼ်ႉ မၼ်းမီးမွၵ်ႈၵႃႈႁိုဝ်။ ၸွင်ႇဝႃႈ ႁဝ်းလူဝ်ႇလႆႈမေႃယူႇမေႃသဝ်းၼၼ်ႉၼႃႇ၊ လူဝ်ႇမေႃၵိၼ်ၼၼ်ႉၼႃႇ၊ ၵိၼ်ႁႂ်ႈမီးပိင်ႇၺႃႇ၊ ယႃႇပေၵိုင်ႉၵၢင်ႉတၵ်းၼမ်ၵမ်းလဵဝ်ၵေႃႈလႆႈ။ ၵူၺ်းၵႃႈ ပေႃးမၼ်းထုၵ်ႇ သူပ်းထုၵ်ႇတွင်ႉႁဝ်းတႄႉၵေႃႈ ဢမ်ႇပဵၼ်သင်ၼႃႇ။ ၶဝ်ဝႃႈ မၼ်းမီးၽိူဝ်ႇဝႆႉယူႇလူး၊ ပေႃးဝႃႈ ပေႃးၼႆ ႁဝ်းမိူဝ်းတၵ်းထႅင်ႈၵေႃႈလႆႈ။ မိူၼ်ၼင်ႇ ၸဝ်ႈသၢင်ႇ ၸဝ်ႈၸၢင်းႁဝ်းၶဝ် မႄႈၶဝ်ၶဝ်ၵေႃႈ မိူၼ်ၵၼ်ၼင်ႇၵဝ်ႇ၊ ၶဝ်ၵေႃႈ ပိူၼ်ႈတၵ်းဝႆႉၸိူင်ႉၼၼ်ၼႃႇ။ ပေႃးဝႃႈ ပေႃးမၼ်းတၵ်းၼမ်ပူၼ်ႉတီႈ ပေႃးႁဝ်းၵိၼ်ယဝ်ႉၼႆ မၼ်းသမ်ႉပဵၼ်သၢၵ်ႈ မၼ်းသမ်ႉလိူဝ်ဝႆႉ မၼ်းၵေႃႈသမ်ႉဢမ်ႇလီၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မၼ်းၵေႃႈပျႃးၼႄၽၢင်ႁၢင်ႈႁဝ်းဝႃႈ ႁဝ်းၵိၼ်ဝူၼ်ႉ ၵိၼ်လိူဝ် ၵိၼ်မေႃၵိၼ် မေႃယူႇမေႃသဝ်းၼၼ်ႉၼႃႇ၊ ၵိၼ်လူၺ်ႈလွင်ႈတၼ်ႁႃ ၵိၼ်လူၺ်ႈၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် တႃႁၼ်တၼ်ႁႃ ၵူၺ်းၵႃႈ သႂ်ႇသမ်ႉဢမ်ႇလႆႈယဝ်ႉ။ ဢၼ်ၼႆႉ မၼ်းၵေႃႈပဵၼ်လၢႆးၵျၢင်ႉတိုဝ်းၵမ်ဢၼ်ၼိုင်ႈ။ တႄႉၼႆႉ ပေႃးႁဝ်းသႂ်ႇၵႂႃႇယဝ်ႉ ပေႃးႁဝ်းတၵ်းလႆႈထႅင်ႈလူး ၶဝ်ၵေႃႈပိူၼ်ႈဝၢင်းဝႆႉပၼ်ႁဝ်းၼႃႇ။ ပေႃးမၼ်းလိူဝ်ၼႆႉ မၼ်းဢမ်ႇလီၼၼ်ႉၼႃႇ။ ပွင်ႇဝႃႈ မၼ်းၼႄၽၢင်ႁၢင်ႈဝႃႈ ႁဝ်းၶႂ်ႈယၢၵ်ႇပူၼ်ႉ လေႃးၽႁဝ်းယႂ်ႇၼမ်ပူၼ်ႉၼႆလႄႈ မၼ်းၼႄၽၢင်ႁၢင်ႈၸိူင်ႉၼၼ်။ ပေႃးႁဝ်းၵိၼ်သဵင်ႈလိူဝ်တႄႉၵေႃႈ ၶႅၼ်းလီယူႇၼင်ႇၵဝ်ႇ။ ဢၼ်ၼႆႉၵေႃႈ မၼ်းပဵၼ်လၢႆးၵျၢင်ႉတိုဝ်းၵမ်တြႃး။ ၸွင်ႇဝႃႈ ဢၼ်ႁဝ်း မိူဝ်ႈႁဝ်းၵိၼ်ၼၼ်ႉၼႃႇ ႁဝ်းယႃႇပေဢုပ်ႇ ယႃႇပေဢူဝ်း ယႃႇပေလၢတ်ႈ ယႃႇပေမေႃး၊ ဢၼ်ၼႆႉၽဵတ်းၼႃႇဝႃႈ ဢၼ်ၼႆႉၸဵမ်းၼႃႇၼႆ ဢၼ်ၼႆႉၸၢင်ၼႃႇဝႃႈ ယႃႇပေလၢတ်ႈ။ ၵိၼ်ပိူဝ်ႈလူဝ်ႇႁႂ်ႈယူႇၵူၺ်း။ ပေႃးမၼ်းၸဵမ်းၵေႃႈ သႂ်ႇၼမ်ႉၼႆႉ ပေႃးမၼ်းၸၢင်ၼႆၵေႃႈ ဢဝ်ၵိူဝ်သႂ်ႇ ၸၢင်ႈၵႂႃႇပဵၼ်ႁၢင်ႈ။ ပိူၼ်ႈယင်းၵိၼ်ၽြႃးပဵၼ်ၸဝ်ႈၶဝ် ၸဝ်ႈဢၼ်ဢဝ်ထုတင်ႇၵဝတ်ႉၼၼ်ႉ ပိူၼ်ႈယင်းဢဝ်သုၼ်သၢၼ်လေႃးလႄးၵၼ်ၼႆၵေႃႈ မိူၼ်ပိူၼ်ႈလဵင်ႉမူၼၼ်ႉ။ ဢၼ်လႂ်ၽဵတ်း ဢၼ်လႂ်သူမ်ႈ ဝႃႈတိုၼ်းမၢၵ်ႇမႆႉ တိုၼ်းၶဝ်ႈ တိုၼ်းၽၵ်း ၸိူဝ်းၼႆႉ ဢဝ်လေႃးလႄးသုၼ်သၢၼ်ၵၼ်မူတ်းယဝ်ႉၵေႃႈ ၵိၼ်ၼႂ်းၼၼ်ႉမူတ်းဢႃႈ။ ဢၼ်လႂ်ပဵၼ်ၽဵတ်း ဢၼ်လႂ်ပဵၼ်ၶူမ် ဢမ်ႇႁူႉဢႃႈ။ ပေႃးတေထမ်းပူၼ်ႉၼႆ ႁဵတ်းၸိူင်ႉၼၼ်ၵွၼ်ႇၼႃႇ။ တီႈပေႃႈပုၼ်ႁဝ်းသွၼ်ၼၼ်ႉ ယင်းဢမ်ႇၸႂ်ႈဝႃႈ ဢဝ်ဝႅင်ႇမႃးပဵၼ်ဢၼ်လႂ်ဢၼ်ၼၼ်ႉ ဢၼ်ၼႆႉၼႆႉ ႁဝ်းယင်းဝႃႈ ႁဝ်းသၵ်ႉသႃႇၼႃႇ။ ႁဝ်းယင်းဝႅင်ႇမိူၼ်ဝၢၼ်ႇၵလႃးၵွၼ်ႇၼႃႇ။ မီးသွင်သၢမ်တီႈ၊ တီႈၼိုင်ႈပဵၼ်ၶဝ်ႈ၊ တီႈၼိုင်ႈသမ်ႉ ၶႂ်ႈသႂ်ႇၼမ်ႉသူတ်ႉၵေႃႈလႆႈ၊ တီႈၼိုင်ႈၶႂ်ႈသႂ်ႇၽၵ်းဢီႈသင်ၵေႃႈလႆႈ။ ဢၼ်လႂ်မၼ်းပေႃး ႁဝ်းမိူဝ်းဢဝ်ထႅင်ႈၵေႃႈလႆႈ။ ပေႃးဢဝ်တီႈထမ်းမႃးၼႆႉ မၼ်းဢမ်ႇလႆႈဢႃႈ၊ တီႈထမ်းၼႆႉ ၶဝ်သႂ်ႇ တီႈပေႃႈပူႇႁဝ်းႁဵတ်းဝႆႉၼၼ်ႉ တိုၼ်းၽၵ်းၵေႃႈယဝ်ႉ တိုၼ်းၶဝ်ႈၵေႃႈယဝ်ႉ တိုၼ်းမၢၵ်ႇမႆႉ သႂ်ႇတီႈလဵဝ်ၵၼ်မူတ်းဢႃႈ။ ဢဝ်သုၼ်သၢၼ်လေႃးၵၼ်ၵေႃႈ ဝၢင်းၸိူင်ႉၼၼ်ၼႃႇ။ ပေႃးၶဝ်ႈၵႂႃႇၵေႃႈ မၼ်းပဵၼ်ၶီႈမူတ်းမူတ်းၵၼ်ၼင်ႇၵဝ်ႇ။ ပေႃးတေဝႃႈတႄႉမၼ်းၼၼ်ႉ ႁဝ်းယင်းၵိၼ်ပျေႃႇၵိၼ်မူၼ်ႈၵွၼ်ႇၼၼ်ႉၼႃႇ ပေႃးတေဝႃႈတႄႉတႄႉ။ ႁဝ်းယင်းလႆႈလိူၵ်ႈၵိၼ်လႆႈၵွၼ်ႇၼႃႇ ပျေႃႇလိူဝ်ဢၼ်ၼႆႉၵေႃႈ ဢမ်ႇမီးသင်ထႅင်ႈႁဝ်းၼႃႇ။ ၵွပ်ႈပိူဝ်ႈၼၼ် လွင်ႈယူႇလွင်ႈၵိၼ်လွင်ႈသဝ်းႁဝ်းၼႆႉၵေႃႈ သမ်ႉတေလႆႈမေႃၽိုၵ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢဝ်ၵၢင်ၸႂ်ၸဝ်ႈၵဝ်ႇဝႃႈ ဢမ်ႇၸႂ်ႈ။ ၵၢင်ၸႂ်ဢၼ်ႁဝ်းႁဵတ်းၵၢၼ်တြႃးၼႆႉလႄႈ ႁဝ်းလူဝ်ႇၶတ်းၸႂ်ၵၢၼ်တြႃးၶွင်ႁဝ်း။ ပိူၼ်ႈၶႂ်ႈလဵင်ႉလူလုမ်းလႃးၸိူဝ်းၵေႃႈယဝ်ႉ ႁဝ်း ႁဝ်းဢမ်ႇမၵ်ႉၵေႃႈ ႁဝ်းၵိၼ်ၵႄႇ၊ ႁဝ်းမၵ်ႉၵေႃႈ ႁဝ်းၵိၼ် ပေႃးၵိၼ် ႁဝ်းပေႃးၵိၼ်ၼမ်ၵေႃႈ သမ်ႉၶႂ်ႈလပ်းၼင်ႇၵဝ်ႇ ၶႂ်ႈၼွၼ်းၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း ႁဝ်းလိုဝ်ႈ ႁဝ်းဢမ်ႇလိုဝ်ႈၼႆၵေႃႈ ပေႃးထိုင်မႃးၼင်ႈတြႃး ငဝ်လပ်းတိၵ်းတိၵ်းၼႃႇ၊ ၸႂ်ပိဝ်တိၵ်းတိၵ်း။ ပေႃးႁဝ်း ၵွပ်ႈပိူဝ်ႈသင်ၼႆ မၼ်းပိဝ်၊ ၵွပ်ႈပိူဝ်ႈသင်ၼႆ မၼ်းၼွၼ်း မၼ်းငဝ်လပ်းတိၵ်းတိၵ်းလႃႇ။ မိူဝ်ႈၶၢဝ်းယၢမ်းပိူၼ်ႈၼွၼ်း ႁဝ်းဢမ်ႇၼွၼ်းၼႃႇ၊ ၶၢဝ်းယၢမ်းမိူဝ်ႈပိူၼ်ႈလိုဝ်ႈ ႁဝ်းသမ်ႉဢမ်ႇလိုဝ်ႈၼႃႇ၊ ႁဝ်းသမ်ႉဢုပ်ႇၵၼ်ၼႃႇ။ ပေႃးပဵၼ်ၼၼ် ပေႃးမႃးၼင်ႈတြႃး ငဝ်လပ်းတိၵ်းတိၵ်း။ ပေႃးဢမ်ႇပဵၼ်ၼၼ်ၼႆ ပေႃးႁဝ်းဢုပ်ႇဢူဝ်းပိူၼ်ႈၼႆ ႁဝ်းၵႂႃႇယႃႉပိူၼ်ႈၼႆ ပေႃးပဵၼ်ၸိူင်ႉၼၼ်မႃးၼႆ ပေႃးႁဝ်းမႃးၼင်ႈ ၸႂ်ႁဝ်းပိဝ် မၼ်းယႃႉႁဝ်းၶိုၼ်းၼႃႇ။ ယူႇလၢႆၼႆ ပေႃးပဵၼ်လႆႈတႄႉ ႁဝ်းဢမ်ႇဢုပ်ႇဢူဝ်း ဢမ်ႇလၢတ်ႈၼၼ်ႉၼႃႇ၊ လွင်ႈၵိၼ် လွင်ႈဝႃႈ လွင်ႈသဝ်းၼႆႉၵေႃႈ ႁဝ်းၵေႃႈလူဝ်ႇထိင်းၼင်ႇၵဝ်ႇ။ ႁဝ်းတေၵႂႃႇၼႄးၵႂႃႇဝႃႈပိူၼ်ႈ ပိူၼ်ႈၵၢၼ်ႉမီးၸေႇတၼႃႇ လူႇတၢၼ်းႁဝ်းၼႆၵေႃႈ တေႃႈတႄႉ ႁဝ်းလူဝ်ႇဢဝ်ဢသၢၵ်ႈသၢႆၸႂ်ႁဝ်းလွတ်ႈၵႂႃႇၵူၺ်း။ ပေႃးၵိၼ်ၶဝ်ႈၵႂႃႇၼႆ ၵိၼ်တႃႇလႂ် ပေႃးၶႂ်ႈၵိၼ်ၶႅမ်ႉၶႅမ်ႉၵေႃႈမီး ဢၼ်ပိူၼ်ႈႁဵတ်းတႄႉ တႃႇ 10000 ၼႃႇ တႃႇ 100000 ၼႃႇ တႃႇ 10000000 ၼႃႇ တႃႇ 10000000 လၢၼ်ႉ ပၢၵ်ႇသႅၼ် ပၢၵ်ႇလၢၼ်ႉၵေႃႈမီး။ ၵူၺ်းၵႃႈ တႃႇၼိုင်ႈပၢၵ်ႇသႅၼ် ပၢၵ်ႇလၢၼ်ႉသေတႃႉၼႆၵေႃႈ ပေႃးမၼ်းၶီႈဢွၵ်ႇမႃးၵေႃႈ ပဵၼ်ၶီႈဝႆႉၼင်ႇၵဝ်ႇ၊ မၼ်းဢမ်ႇၸႂ်ႈဝႃႈ ဢွၵ်ႇမႃးပဵၼ်ၶမ်းပဵၼ်ငိုၼ်း ဢမ်ႇၸႂ်ႈ။ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇႁဝ်းၼႆႉ ယူႇလွတ်ႈၵႂႃႇၸိူင်ႉၼႆၵူၺ်း။ ပေႃးႁဝ်းမေႃယူႇမေႃၵိၼ်ၼႆၵေႃႈ မၼ်းတေပဵၼ်ယႃႈယႃႁဝ်းၼၼ်ႉၼႃႇ။ ပေႃးႁဝ်းမေႃယူႇမေႃၵိၼ် ၵႃႈမီးၵႃႈသႂ်ႇတိၵ်းတိၵ်းၼႆၵေႃႈ သမ်ႉတေပဵၼ်ယေႃးၵႃႇႁဝ်းၶိုၼ်းၼၼ်ႉၼႃႇ။ ဢၼ်လႂ်မၼ်းၵိၼ်ဢမ်ႇမႅၼ်ႈ ႁဝ်းသမ်ႉၵိၼ်ယူႇၼႆၵေႃႈ မၼ်းတေၵႂႃႇသၢင်ႇထုၵ်ႇလႃႈ။ ဢၼ်ၶၢမ်ႇၼၼ်ႉ တေပဵၼ်ႁဝ်းၶၢမ်ႇဝႆႉၼႃႇ၊ ၽႂ်တေၶၢမ်ႇတၢင်ႁဝ်းလႆႈ။ ၵွပ်ႈပိူဝ်ႈၼၼ်ၼႃႇ လွင်ႈၵိၼ်ၼႆႉၵေႃႈ သမ်ႉမႃးယႂ်ႇယႂ်ႇလမ်ႇလွင်ႈၼင်ႇၵဝ်ႇ။ ႁဝ်းႁဵတ်းၵၢၼ်တြႃးၵေႃႈ ႁဝ်းလူဝ်ႇႁဵတ်းၵၢၼ်တြႃး ႁဝ်းယႃႇပေၵႂႃႇသုၵ်ႉသၵ်ႉပိူၼ်ႈ။ ဢၼ်ၼႆႉၵေႃႈ ၶႂ်ႈတိူၼ်သတိ ယေႃးၵီႇၶဝ် ၵူႈၵေႃႉၵူႈၵူၼ်းၼႃႇ၊ ယႃႇပေၸႃႉပိူၼ်ႈႁဵတ်းသင်ၵေႃႈယဝ်ႉ ႁဝ်းယႃႇပေၵႂႃႇသင်ႇပိူၼ်ႈ၊ ဢၼ်ၼႆႉၽဵတ်းၼႃႇ ဢၼ်ၼႆႉၶူမ်ၼႃႇ ယႃႇပေၵႂႃႇလၢတ်ႈ၊ ယႃႇပေၵႂႃႇသုၵ်ႉသၵ်ႉၸွမ်းပိူၼ်ႈ။ ပိူၼ်ႈႁဵတ်းၸိူင်ႉၵေႃႈ ပိူၼ်ႈမီးၸေႇတၼႃႇ မႃးႁဵတ်းပၼ်ႁဝ်းၵေႃႈ ပိူၼ်ႈတိုၼ်ႇၸဝ်ႉမႃး ပိူၼ်ႈပေႃးဢမ်ႇလႆႈလိုဝ်ႈလႆႈသဝ်းလႆႈၵိုတ်း။ ဢၼ်ႁဝ်းၼႆႉ မီးပုၼ်ႈၽွၼ်းၶၢဝ်းယၢမ်း တွႆႇဢဝ်ႁဝ်းလူဝ်ႇမိူဝ်းၵိၼ်ၵူၺ်းလူး။ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ႁဝ်းၵိုင်ႇထုၵ်ႇလႆႈၵိၼ်ယူႇ၊ ဢမ်ႇၸႂ်ႈႁဝ်းလူဝ်ႇဝူၼ်ႉၶူၼ်ႉၶႆႈ ဢမ်ႇၸႂ်ႈ။ ၵူၺ်းၵႃႈ ႁဝ်းလူဝ်ႇလႆႈမေႃယူႇမေႃသဝ်းမေႃၵိၼ်ၼၼ်ႉၼႃႇ။ ဢေႃႈ ႁဝ်းၵိၼ်ပိူဝ်ႈလူဝ်ႇႁႂ်ႈယူႇ။ ဢၼ်ၼႆႉ မၼ်းဢမ်ႇမႅၼ်ႈလိူတ်ႈမႅၼ်ႈလူမ်းႁဝ်းၵေႃႈ ႁဝ်းယႃႇပေၵိၼ်ၼမ်။ မၼ်းၵိၼ်မၼ်းၸၢင်ႈ ၵူၺ်းၵႃႈ မၼ်းပဵၼ်ယေႃးၵႃႇၼႆၵေႃႈ လီၵိၼ်ယူႇၼင်ႇၵဝ်ႇ။ ပေႃးဢမ်ႇမီးဢႃႇႁႃႇရတၢင်းၵိၼ် ၵိၼ်ၵႂႃႇၼႆၵေႃႈ ႁဝ်းဢမ်ႇၸၢင်ႈမီးႁႅင်းတႃႇတေႁဵတ်းၵၢၼ်တြႃး။ ပေႃးၵိၼ်ၼမ်ပူၼ်ႉၵေႃႈဢမ်ႇလီ၊ ဢမ်ႇၵိၼ်လႃးလႃးၵေႃႈ သမ်ႉဢမ်ႇလီၼင်ႇၵဝ်ႇ။ ၵေႃႈဢဝ်လွင်ႈတၢင်းဢႃႇႁႃႇရတၢင်းၵိၼ်ၼႆႉ မႃးပဵၼ်တြႃး။ ဢမ်ႇၸႂ်ႈဝႃႈ ၸိူၵ်ႈမိူၼ်ဢူၵ်းမိူၼ်ၸႂ်ႁဝ်း ဢမ်ႇၸႂ်ႈၼႃႇ။ ပေႃးၶႂ်ႈမိူၼ်ဢူၵ်းမိူၼ်ၸႂ်ႁဝ်းၼႆ လုၵ်ႉၵႂႃႇၼႂ်းဝၢၼ်ႈၼႂ်းဝဵင်းၼႆလႄႈ ၵႂႃႇႁႃသိုဝ်ႉၵိၼ်ဢဝ်ဢႃႈ၊ လုၵ်ႉၵႂႃႇႁဵတ်းဢဝ်ႁင်းၵူၺ်းဢႃႈ ၸင်ႇမီးမႅၼ်ႈၸႂ်။ ဢၼ်ၼၼ်ႉ မၼ်းဢမ်ႇၸႂ်ႈဢၼ်သၢင်ႇထုၵ်ႇ၊ ဢၼ်ၵူၼ်းႁဵတ်းပိူၼ်ႈၵေႃႈ ပိူၼ်ႈမီးဢဝ်လူး ယႃႇပေၸႃႉ။ ဢၼ်ႁဝ်းၼႆႉ မီးၼႃႈတီႈပုၼ်ႈၽွၼ်း တႃႇတေႁဵတ်းၵၢၼ်တြႃးၵေႃႈ လူဝ်ႇႁဵတ်းၵၢၼ်တြႃး။ ႁဝ်းဢဝ်သိၼ်ဢဝ်ထမ်းၼႆႉ ႁဝ်းဢမ်ႇပေႃးလီၵႂႃႇသုၵ်ႉသၵ်ႉ လွင်ႈဢၼ်ပိူၼ်ႈႁဵတ်းၼၼ်ႉ မၼ်းၸင်ႇတေၶိုၼ်ႈၸိုဝ်ႈဝႃႈ ပဵၼ်သမ်ႇမႃႇဝႃႇၸႃႇ။ ပေႃးႁဝ်းၵႂႃႇသင်ႇၵႂႃႇဝႃႈပိူၼ်ႈ ပဵၼ်မိတ်ႉသႃႇဝႃႇၸႃႇ။ ပေႃးႁဝ်းသမ်ႉၵႂႃႇႁဵတ်းၵၢၼ် ဢၼ်မဵဝ်းႁဝ်းဢမ်ႇလူဝ်ႇႁဵတ်း မၼ်းၵေႃႈပဵၼ်မိတ်ႉသႃႇၵမ်ႇမၼ်ႇတ။ ပဵၼ်မိတ်ႉသႃႇဢႃႇၸီႇဝပႅတ်ႈယဝ်ႉ သိၼ်ဢမ်ႇမီးယဝ်ႉ။ သိၼ်ၼႆႉၶၢတ်ႇပႅတ်ႈယဝ်ႉ။ ပေႃးၶၢတ်ႇပႅတ်ႈယဝ်ႉၵေႃႈ မၼ်းၸုင်ဝႃႈ ႁဵတ်းၵၢၼ်တြႃးၸိူဝ်းၵေႃႈ မၼ်းၶိုၼ်ႈလႆႈယဝ်ႉဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးၶၢမ်ႇသိၼ်ဢဝ်သိၼ်ၼၼ်ႉ ယူႇလႆႈ လူဝ်ႇလႆႈမီးသိၼ်ၼၼ်ႉၼႃႇ၊ တေလႆႈၶၢမ်ႇသိၼ်ၼၼ်ႉၼႃႇ၊ တေလႆႈမီးသမႃႇထိ တေလႆႈမီးပိင်ႇၺႃႇၼၼ်ႉၼႃႇ။ ဢၼ်ၼႆႉၵေႃႈ လွင်ႈဢႃႇႁႃႇရတၢင်းၵိၼ်ၼၼ်ႉၼႃႇ ၵိၼ်ပိူဝ်ႈလူဝ်ႇယူႇဢႃႈ၊ ဢမ်ႇၸႂ်ႈဝႃႈ ယူႇၵေႃႈတေလႆႈၵိၼ်တၢမ်ဢူၵ်းတၢမ်ၸႂ် ၶႂ်ႈၵိၼ်မိူၼ်တူဝ်ၸႂ်ၸဝ်ႈၵဝ်ႇ ဢမ်ႇၸႂ်ႈဝႃႈ။